ဢေႃႈၶႃႈ မႂ်ႇသုင်ၵေႃႉၶဝ် တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၼႄပၼ် လၢႆးသႂ်ႇ ႁႂ်ႈပိူၼ်ႈတဵၵ်းသပ်ႉသၶရၢႆႉၶႃႈ ငၢႆႈငၢႆႈ တီႈၼႂ်းယူႇထုပ်ႉၼႆႉၶႃႈၼေႃႈ။ မၼ်းၼင်ႇၸိူင်ႉၼႆၶႃႈၼေႃႈ။ ၼင်ႇဝႃႈ ပိူၼ်ႈတူၺ်းငဝ်းတွင်ႉႁဝ်းၶႃႈၸိူင်ႉၼႆၶႃႈၼေႃႈ၊ ပိူၼ်ႈတူၺ်းဝီႇတီႇဢူဝ်ႇၶႃႈၸိူင်ႉၼႆၼႆႉၶႃႈၼေႃႈ၊ ပိူၼ်ႈၶႂ်ႈတဵၵ်းသပ်ႉသၶရၢႆႉႁဝ်းၶႃႈၼႆႉၶႃႈၼေႃႈ။ ၼႂ်းငဝ်းတွင်ႉၶႃႈၼႆႉၶႃႈၼေႃႈ။ မၼ်းၼင်ႇၸိူင်ႉၼႆၶႃႈၼေႃႈ။ ၼႆႉၶႃႈၼႃႈ၊ တၢင်းတႂ်ႈၼႆႉၶႃႈၼႃႈ။ ၼႆႉၶႃႈၼႃႈ၊ ၼႆႉၶႃႈၼေႃႈ၊ ပဵၼ်ၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈၼႃႈ၊ ၼႆႉၶႃႈၼေႃႈ။ သင်ဝႃႈပိူၼ်ႈတူၺ်း ပိူၼ်ႈၶႂ်ႈတဵၵ်းသပ်ႉသၶရၢႆႉႁဝ်းၶႃႈၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ၊ ပိူၼ်ႈၶႂ်ႈတိတ်းတၢမ်းပၼ်ႁဝ်းၶႃႈၼႆႉၼေႃႈ။ ၶႃႈတေမႃးၼႄလၢႆးသႂ်ႇမၼ်းၼႆႉၶႃႈၼေႃႈ၊ ငၢႆႈငၢႆႈၵူၺ်းၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၼႆႉၶႃႈၼေႃႈ။ ပေႃးဝႃႈပဵၼ်မေႃၼႆႉ ႁဝ်းၵေႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ တွၼ်ႈတႃႇႁဝ်းၶႃႈ တေမႃးသႂ်ႇၼႆႉ ႁဝ်းၶႃႈ တေလႆႈၶဝ်ႈမႃးတၢင်းလင်ယူႇထုပ်ႉၼႆႉၶႃႈၼေႃႈ။ ၶဝ်ႈမႃးတီႈၼႂ်းၵူးၵိူဝ်ႇ ပရဝ်ႇသႃႇၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ ၶဝ်ႈမႃးၼႂ်းပရဝ်ႇသႃႇၼႆႉၶႃႈၼေႃႈ။ မႃးၼႂ်းပရဝ်ႇသႃႇ ယဝ်ႉၵေႃႈ ၼဵၵ်းယူႇထုပ်ႉၶႃႈၼေႃႈ။ ၶဝ်ႈယူႇထုပ်ႉၼႆႉၶႃႈၼေႃႈ။ ၶႃႈ ပေႃးဝႃႈၶဝ်ႈမႃးၼႂ်းယူႇထုပ်ႉၼႆႉယဝ်ႉၵေႃႈ ႁဝ်းၵေႃႈတဵၵ်းၶဝ်ႈ ဢၵွၵ်ႉၶဝ်ႈၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ သႂ်ႇၵျီႇမေးလ်ၵေႃႈ တဵၵ်းၶဝ်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ၊ သႂ်ႇၵျီႇမေးလ်ၶႃႈ၊ ဢီးမေးလ်ၼႆႉၶႃႈၼေႃႈ၊ ဢီးမေးလ်ၵေႃႈလႆႈ ၵျီႇမေးလ်ၵေႃႈလႆႈၼႆႉၶႃႈၼေႃႈ။ တဵၵ်းၶဝ်ႈၶႃႈ။ ယဝ်ႉ သႂ်ႇမၢႆပၢတ်ႉသပွတ်ႉၼႆႉ တဵၵ်းၶဝ်ႈၶႃႈ။ ဢေႃႈၶႃႈ ပေႃးဝႃႈၶဝ်ႈမႃးထိုင်ၼႃႈၼႆႉယဝ်ႉၵေႃႈ ၶဝ်ႈမႃးတဵၵ်းၶဝ်ႈၶွင်ႁဝ်းၼႆႉၶႃႈၼေႃႈ။ ၼႆႉၶႃႈၼေႃႈ၊ တဵၵ်းၶဝ်ႈတီႈၼႆႈၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈၼေႃႈ၊ ၼႆႉၶႃႈၼေႃႈ၊ ၶႃႈၼေႃႈ။ တဵၵ်းၶဝ်ႈၶႃႈ၊ တဵၵ်းၶဝ်ႈၵႂႃႇ ယဝ်ႉၵေႃႈ တဵၵ်းၶဝ်ႈတီႈၼႆႈ တီႈၼႆႈၶႃႈၼေႃႈ၊ ၼႆႉၶႃႈၼေႃႈ၊ တီႈတႅတ်ႉတွပ်ႉၼႆႉၶႃႈၼေႃႈ၊ တီႈပဵၼ်တႅတ်ႉတွပ်ႉၼႆႉၶႃႈၼေႃႈ၊ ႁႂ်ႈမၼ်းၸႂ်ႉလႆႈမိူၼ်လႅပ်ႉတွပ်ႉၼႆႉၶႃႈၼေႃႈ။ ၶဝ်ႈၶႃႈ၊ ပႂ်ႉၵမ်းၶႃႈၼေႃႈ၊ လႅင်းဢမ်ႇပေႃးလီၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးၼႃႈၼႆႉယဝ်ႉၵေႃႈ ႁဝ်းၶႃႈမႃးတဵၵ်းၵႃႈတၢင်းၼိူဝ်ၼႆႉၶႃႈၼေႃႈ၊ တဵၵ်းၼႂ်းတၢင်းၼိူဝ်ၼႆႉၶႃႈ၊ တဵၵ်းတီႈႁၢင်ႈၶွင်ႉၼႆႉၶႃႈၼေႃႈ။ တဵၵ်းၼႆႉၶႃႈၼေႃႈ၊ မၼ်းလႆႈဢွၵ်ႇမႃးၶႃႈၼေႃႈ၊ ၶဝ်ႈၵႂႃႇဢၼ်ဝႃႈ ၽိၼ်ႇၶျႅၼ်ႇၼႄႇၼႆႉၶႃႈၼေႃႈ၊ သင်ပဵၼ်ဢင်းၵိတ်ႉၵေႃႈ တေပဵၼ် မၢႆၶျႅၼ်ႇၼႄႇၼႆႉၶႃႈၼေႃႈ၊ မၢႆၶျႅၼ်ႇၼႄႇၼႆႉၶႃႈၼေႃႈ၊ ၶႃႈၼေႃႈ၊ ၶဝ်ႈၵႂႃႇ ၶဝ်ႈၶွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈမႃးထိုင်တီႈၶွင်ႉႁဝ်းၼႆႉၵေႃႈ တဵၵ်းၶဝ်ႈၵႂႃႇတီႈ ယူႇထုပ်ႉ သတူႇတီႇဢူဝ်ႇ ၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ။ ၼေႃႈ ပေႃးၶဝ်ႈမႃးယဝ်ႉၵေႃႈ တဵၵ်းၵႂႃႇတၢင်းတႂ်ႈၶႃႈ၊ တႂ်ႈၶႃႈၼေႃႈ၊ ပႆႇတဵၵ်းတၢင်းၼိူဝ်ၼႆႉၶႃႈၼေႃႈ၊ တဵၵ်းတၢင်းတႂ်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးထိုင်ၼႃႈၼႆႉယဝ်ႉၵေႃႈ ႁဝ်းၶႃႈမႃးလိူၵ်ႈဢဝ်တီႈသတိၼ်ၼႆႉၶႃႈ၊ မွတ်ႇလွၵ်ႉၶႅင်ႈ ယင်းတႂ်ႈၼႆႉၶႃႈၼေႃႈ၊ ယင်းတႂ်ႈၼႆႉၶႃႈၼေႃႈ၊ လွၵ်ႉၶႅင်ႈၼႆႉၶႃႈၼေႃႈ၊ တဵၵ်းမွတ်ႇလွၵ်ႉၶႅင်ႈၶႃႈ။ မၼ်းတေၼၢၼ်းၼိတ်ႉၼိုင်ႈၼႆႉၶႃႈၼေႃႈ၊ သတိၼ်မၼ်းဢၼ်ၶဝ်ဢပ်ႉတဵတ်ႉမႂ်ႇၼႆႉ မၼ်းတေမႃးမီးတီႈၼႆႈၼႆႉၶႃႈၼေႃႈ။ ၶႃႈၼေႃႈ လႅင်းၶႃႈ ဢမ်ႇၶႅမ်ႉၵေႃႈ မၼ်းၼၢၼ်းဢွၵ်ႇဢိတ်းၼိုင်ႈၼႆႉၶႃႈၼေႃႈ။ ႁႂ်ႈၶႃႈမႃးတီႈၶျႅၼ်ႇၼႄႇၼႆႉၶႃႈၼေႃႈ။ ထႅဝ်သွင်ၶႃႈၼေႃႈ။ ပေႃးဢၼ်ၼၼ်ႉ ပေႃးႁဝ်းၶႃႈတဵၵ်းမွတ်ႇလွၵ်ႉၶႅင်ႈ မၼ်းတေဢွၵ်ႇမႃးၼႆၵေႃႈ ႁဝ်းၵေႃႈတဵၵ်းလိူၵ်ႈၵႂႃႇထႅဝ်သွင်ၶႃႈၼေႃႈ။ တင်းၼိုင်ႈ သွင်ၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းထႅဝ်သွင်ထႅင်ႈၶႃႈၼေႃႈ။ ဢမတ်ႉတသဵၵ်ႉၼႆႉၶႃႈၼေႃႈ၊ တဵၵ်းဢဝ်ထႅဝ်သၢမ်ၶႃႈၼေႃႈ၊ ထႅဝ်သၢမ်ၶႃႈၼေႃႈ။ ၼႆႉၶႃႈၼႃႈ၊ ဢၼ်ၼႆႉၶႃႈ တေသႂ်ႇဝႆႉယဝ်ႉၼႆႉၶႃႈၼေႃႈ။ ပေႃးဝႃႈပႆႇသႂ်ႇၼႆၵေႃႈ ႁဝ်းၵေႃႈတဵၵ်းဢသၢတ်ႇထူဝ်းယႃႇၼႆႉၶႃႈၼေႃႈ။ ၼႆႉၶႃႈၼႃႈ၊ ၶႃႈၼေႃႈ။ တဵၵ်းသႂ်ႇၵေႃႈ ၶႃႈတေမႃးႁဵတ်းၼႄၵၼ်ၼႆႉၶႃႈၼေႃႈ။ ၶႅပ်းႁၢင်ႈမၼ်းၼႆႉ ပေႃးၶႃႈဢမ်ႇလႆႈႁဵတ်းဝႆႉၼႆ မၼ်းၵေႃႈတေဢမ်ႇၵႆႉလႆႈၼႆႉၶႃႈၼေႃႈ။ ၶႅပ်းႁၢင်ႈႁဝ်းၶႃႈၼၼ်ႉ တေလႆႈသင်ႇထုၵ်ႇၸွမ်း ဢၼ်ၶဝ်မၵ်းမၼ်ႈဝႆႉၼႆႉၶႃႈၼေႃႈ။ ၶႃႈၸၢမ်းသႂ်ႇတူၺ်းၼႆႉၶႃႈၼေႃႈ။ မၼ်းလႆႈလႆႈၼႆႉၶႃႈၼေႃႈ။ ပေႃးမၼ်းမႅၼ်ႈ မၼ်းၵႆႉလႆႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ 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 မၼ်းဝႃႈ ႁႂ်ႈၶႅပ်းႁၢင်ႈႁဝ်းၶႃႈၼႆႉ ပဵၼ်သီၸဵင်ႇၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ မၼ်းတေဢမ်ႇသႂ်ႇလႆႈၵူႈဢၼ်ၼႆႉၶႃႈၼေႃႈ။ ၶႃႈတေလႆႈႁဵတ်းမႃးဢဝ်ၼႆႉၶႃႈၼေႃႈ။ ၶႅပ်းႁၢင်ႈႁဝ်းၶႃႈ တေလႆႈမီး 1 MB ၼႆႉၶႃႈၼေႃႈ။ ၶႅပ်းႁၢင်ႈႁဝ်းၶႃႈၼၼ်ႉ တေလႆႈမီး 1 MB ၼႆႉၶႃႈၼေႃႈ။ ၶႃႈ ဢဝ်လႆႈၼႆႉၶႃႈၼေႃႈ။ ၼၼ်ႉၼႆႉသေ ၵႂႃႇသႂ်ႇၼႆႉၶႃႈၼေႃႈ။ ၶႂ်ႈလႆႈဢဝ်ၶႅပ်းၼႆၶႃႈၼေႃႈ တေလႆႈ ၼႆႉတေလႆႈယူႇၼႆၶႃႈၼေႃႈ။ ၶႃႈၼေႃႈ ပေႃးဝႃႈႁဝ်းၶႃႈသႂ်ႇယဝ်ႉ ႁဝ်းၶႃႈ ဢၼ်ၼႆႉႁဝ်းၶႃႈ တၢင်းၼိူဝ်ၼႆႉၶႃႈၼေႃႈ ဢၼ်တၢင်းၼိူဝ်ၼႆႉ ႁဝ်းၶႃႈႁဵတ်းဢွင်ႇၵူၺ်းႁဝ်းၶႃႈၼႆႉၼေႃႈ။ ဢၼ်ၼႆႉတၢင်းၼိူဝ်ၼႆႉၶႃႈၼေႃႈ ဢမ်ႇၸႂ်ႈၶႃႈ ၽိတ်းၵမ်းၶႃႈၼႃႈ။ ဢၼ်တၢင်းၼိူဝ်ၼႆႉႁဝ်းၶႃႈ မၼ်းတေၼႄပၼ်ၽွင်းယၢမ်းငဝ်းတူင်ႉသုတ်းၼႆႉၶႃႈၼေႃႈ။ ဢၼ်ၼႆႉတၢင်းၼိူဝ်ၼႆႉၶႃႈၼေႃႈ ဝီႇတီႇဢူဝ်ႇပီႇၸွင်ႇၶျႄႇၼႆႉၶႃႈၼေႃႈ မၼ်းတေၼႄပၼ် ဢွၵ်ႇပၼ်ၽွင်းယၢမ်းငဝ်းတူင်ႉ ဝၼ်းတႄႉငဝ်းတူင်ႉၶႃႈ သုတ်းၵၢၼ်ၼၼ်ႉၼႆႉၶႃႈၼေႃႈ။ ထႅဝ်သွင်ၼႆႉသမ်ႉ ႁဝ်းၶႃႈၶဵင်ႇဝႆႉၼႆႉၶႃႈၼေႃႈ။ ၼင်ႇဝႃႈ 5 သႅၵ်ႉၵၢတ်ႉ ႁႃႉ လၢႆသႅၵ်ႉၵၢတ်ႉ မၼ်းတေဢွၵ်ႇၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼႆႉ ဢၼ်ၼၼ်ႉၼႆႉ ဝီႇတီႇဢူဝ်ႇတၶူတ်ႉလွၵ်းၼႆႉၶႃႈ မၼ်းတေဢွၵ်ႇပၼ်ငဝ်းတူင်ႉႁဝ်းၶႃႈ တေႃႇထိုင်ပေႃးယဝ်ႉၼႆႉၶႃႈၼေႃႈ။ တေမိူဝ်ႈတေႃႇထိုင်ပေႃးယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပေႃးႁဝ်းၶႃႈၵျိူၵ်ႈယဝ်ႉၵေႃႈ တဵၵ်းသိမ်းၶႃႈၼေႃႈ။ ၶႃႈၼေႃႈ ၶႃႈ ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ပဵၼ်ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ပေႃး ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိူဝ်ၼႆၶႃႈၼေႃႈ။ ဝူၼ်ႉဝႃႈ ဝီႇတီႇဢူဝ်ႇၼႆႉၵေႃႈ တေမီးၽွၼ်းလီ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်ပဵၼ်မေႃသင်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ် တီႈဢူၺ်းၵေႃႉၶဝ် ၶဝ်ႈမႃးပၼ်ႁႅင်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶႅၼ်းတေႃႈ ၽၢၵ်ႇတိတ်းတၢမ်းပၼ် ၶွင်ၶႃႈၽွင်ႈၼႆၶႃႈၼေႃႈ။ သင်ဝႃႈ မီးဝီႇတီႇဢူဝ်ႇမႂ်ႇမႂ်ႇၵေႃႈ တေဢဝ်မႃးလူင်းပၼ်ထႅင်ႈဝႆႉ ထႅင်ႈၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။